မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 27 ၶႃႈ လိူၼ်ထူၼ်ႈ 10 2025 ဢမ်ႇလႆႈမႃးႁူပ်ႉၺႃးၵၼ် လၢႆဝၼ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ငဝ်းလၢႆးသိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်း TNLA ထႅင်ႈတီႈဝဵင်းၼမ်ႉတူႈ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၼႂ်းဝဵင်းသီႇပေႃႉ လႄႈ ဝဵင်းၼွင်ၶဵဝ် ဢဝ်မၢၵ်ႇၶဝ်ႈ တဝ်ႈၼမ်ႉၶႃႈ ပီႈၼွင်ႉၶႃႈ။ ဢဝ်ၼႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းမၢၼ်ႈ လႆႈႁႅၼ်းသိုၵ်းလေႃႇတိုၵ်း ဝၼ်းမိူဝ်ႈၼႆႉ ၸုမ်းသိုၵ်းမွင်ႇမၢၼ်ႈ လႆႈဢဝ်တပ်ႉတူၼ်း သႂ်ႇလူတ်ႉသႂ်ႇၵႃးသေလႄႈ မႃးပွႆႇမၢၵ်ႇသႂ်ႇ ၸုမ်းသိုၵ်းလွႆတဢၢင်း TNLA ၵုမ်းၵမ်ဝႆႉတီႈဝၢၼ်ႈလီႈ ယူႇၼႂ်းၵႄႈၵၢင်ဝဵင်းသီႇပေႃႉ လႄႈတင်း ဝဵင်းၼမ်ႉတူႈၶႃႈ ပီႈၼွင်ႉၶႃႈ။ ယၢမ်းလဵဝ် ႁဝ်းၶႃႈတေလႆႈဝႃႈ ၼႂ်းၵႄႈၵၢင်ငဝ်းလၢႆး TNLA လႄႈ သိုၵ်းမၢၼ်ႈ တီႈဝၢၼ်ႈလီႈ ၵႄႈၵၢင်သီႇပေႃႉ လႄႈ ၼမ်ႉတူႈၼၼ်ႉ ၸုမ်းသိုၵ်းမွင်ႇမၢၼ်ႈၶဝ် ဢဝ်လူတ်ႉ ဢဝ်ၵႃး တၢင်ႇတူၼ်းသေလႄႈ မႃးပွႆႇမၢၵ်ႇသႂ်ႇ လူၼ်ႉၶွင် ၶွင်ႇသီႇတပ်ႉသိုၵ်းမၢၼ်ႈယိုတ်းမိူင်း တေမီးယူႇသွင်မဵဝ်းၶႃႈ ပီႈၼွင်ႉၶႃႈ။ ဢၼ်သိုဝ်ႉမႃးတီႈမိူင်းရတ်ႉသျႃး ဢၼ်ၼၼ်ႉ တေမႃးငွႆးတူၺ်းသေလႄႈ ပွႆႇမၢၵ်ႇသႂ်ႇ တီႈယူႇတီႈသဝ်းၶွင်ၸုမ်းသိုၵ်းလွႆတဢၢင်း TNLA ဢဝ်တူၼ်းသေလႄႈ ဝိၼ်ပၼ်ႇလဵပ်ႈတူၺ်း ႁၼ်သိုၵ်းလွႆတီႈလႂ် ပွႆႇသႂ်ႇတီႈၼၼ်ႈ။ သိုၵ်းလွႆၶဝ်ၵူဝ်တႄႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ဢမ်ႇဝႃႈယူႇၼႂ်းႁိူၼ်းၼႂ်းယေး ဢမ်ႇယူႇၼႂ်းႁူဝ်တႄႇလူင်းႁႅမ်းၵေႃႈယဝ်ႉ ယူႇတီႈလႂ်ၵေႃႈယဝ်ႉ ၸၢၵ်ႇၵႂႃႇၸိူဝ်းၼႆႉ တေႃႈၼင်ႇယူႇဝႆႉၸွမ်းတူၼ်ႈမႆႉၵေႃႈ ယင်းပႆႇပၢႆႈလွတ်ႈလႆႈၶႃႈ ပီႈၼွင်ႉၶႃႈ။ ယူႇၼႂ်းလုၵ်းၼႂ်းလုမ်ၵေႃႈ ဢမ်ႇပၢႆႈလွတ်ႈလႆႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ် လႆႈဢဝ်တူၼ်းၶိုတ်းၵၢပ်ႈၶိုတ်းပၢၼ် ဢၼ်သိုဝ်ႉမႃးတီႈရတ်ႉသျႃးၵေႃႈလီ ဢၼ်သိုဝ်ႉမႃးတီႈမိူင်းဢီႇရၢၼ်ႇ။ လူၼ်ႉတီႈသိုဝ်ႉမႃးမိူင်းဢီႇရၢၼ်ႇၼၼ်ႉ သမ်ႉပဵၼ်လူၼ်ႉၶၢမ်ႇတၢႆ ပွႆႇယဝ်ႉမၼ်းၵေႃႈတႅၵ်ႇၶႃႈ ပီႈၼွင်ႉၶႃႈ။ မၼ်းႁၼ်တီႈလႂ်ၵေႃႈ တႅၵ်ႇတီႈၼၼ်ႈမိူၼ်ၵၼ်။ ဢၼ်ၼၼ်ႉၵေႃႈ ၶၢႆႉပဵၼ်ၵွင်ႈပဵၼ်မၢၵ်ႇ မိူၼ်ပဵၼ်မၢၵ်ႇဝႆႉၶႃႈ ပီႈၼွင်ႉၶႃႈ။ ပိုတ်းယိုဝ်းၵႂႃႇတီႈလႂ် တႅၵ်ႇၵႂႃႇတီႈၼၼ်ႈ၊ ပွႆႇတူၵ်းၵႂႃႇတီႈလႂ် တႅၵ်ႇတီႈၼၼ်ႈၵမ်းသိုဝ်ႈ။ ၵွပ်ႈၼၼ် ႁဝ်းၶႃႈလႆႈႁၼ်ဝႃႈ ဝၼ်းမိူဝ်ႈၼႆႉ ၸုမ်းသိုၵ်းမွင်ႇမၢၼ်ႈ မိၼ်းဢွင်ႇလၢႆႇၶဝ် ဢဝ်တႄႉႁဵတ်းတႄႉ တႃႇတေၵုမ်းၵမ်လႆႈထႅင်ႈဝဵင်းၼမ်ႉတူႈ။ သိုၵ်းမၢၼ်ႈ တေႁႃလွၵ်းလၢႆး ၵူႈပၢႆးလႄႈၵူႈၽၢႆႇ တႃႇတေႁုပ်ႈသိမ်းလႄႈ ၵုမ်းၵမ်ဢဝ်ၶိုၼ်းဝဵင်းၼမ်ႉတူႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ႁႂ်ႈမၼ်းလႆႈၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈလႆႈပိုတ်းယိုဝ်းၵွင်ႈလူင် သႂ်ႇဝဵင်းၼမ်ႉတူႈ။ သိုၵ်းမၢၼ်ႈလႆႈဢဝ်ၵွင်ႈလူင်မၢၵ်ႇလူင် ပိုတ်းယိုဝ်းသႂ်ႇဝဵင်းၼမ်ႉတူႈ လၢႆလုၵ်ႈလၢႆၵမ်းၶႃႈ ပီႈၼွင်ႉၶႃႈ။ ပိူဝ်ႈတႃႇတေပိုတ်ႇသဵၼ်ႈတၢင်း ႁႂ်ႈ TNLA ၶဝ်လႆႈသွင်ႉပၢႆႈသေလႄႈ ၵဵပ်းၶူဝ်းၵဵပ်းလဵင်း ဢွၵ်ႇၽၢတ်ႇယၢၼ်ဝဵင်းၼမ်ႉတူႈၵႂႃႇထႅင်ႈၼၼ်ႉ ၸုမ်းသိုၵ်းမွင်ႇမၢၼ်ႈလႄႈ မိၼ်းဢွင်ႇလၢႆႇၶဝ် လႆႈဢဝ်တႄႉၶႃႈ။ ဝၼ်းမိူဝ်ႈၼႆႉ သဵင်ၵွင်ႈသဵင်မၢၵ်ႇတႅၵ်ႇလင်ပၼ်းၼၼ်ႉ မၢၵ်ႇလူင်တူၵ်းသႂ်ႇႁိူၼ်းယေးပေႃႈမႄႈၵူၼ်းမိူင်း လႆႈလူႉလႅဝ် လႆႈလူႉၵွႆၵႂႃႇလၢႆလင်ၶႃႈ။ မိူဝ်ႈဝႃးမႃးထိုင်မိူဝ်ႈၼႆႉ 26 ထိုင် 27 2 ဝၼ်းထပ်းၵၼ် လႆႈႁၼ်ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ လႄႈ ၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ ၸုမ်းသိုၵ်းမွင်ႇမၢၼ်ႈၶဝ် ဢဝ်တႄႉၶႃႈ TNLA ၸၢင်ႈတေလႆႈပွႆႇၽႃႈပႅတ်ႈဝဵင်းၼမ်ႉတူႈသေလႄႈ ႁူၼ်လင်ပွၵ်ႈၶိုၼ်းမိူဝ်းဝဵင်းၼမ်ႉသၼ်ႇလႄႈ မၢၼ်ႈတူင်ႇ။ ယၢမ်းလဵဝ် ဢမ်ႇၵိုတ်းၼမ်ယဝ်ႉၶႃႈ တီႈဢၼ်ၸုမ်းသိုၵ်းလွႆတဢၢင်း TNLA ၶဝ်ၵုမ်းၵမ်ဝႆႉ ၵိုတ်းဝႆႉယူႇတီႈဝဵင်းမိူင်းၵုတ်ႈ မိူင်းမိတ်ႈ ဝဵင်းၼမ်ႉတူႈ ထႅင်ႈဢမ်ႇလၢႆဝဵင်းၵူၺ်း ပေႃးတေသဵင်ႈမူတ်းယဝ်ႉၶႃႈ။ ဢၼ်လႆႈၵုမ်းၵမ်ဝႆႉတင်းၼမ် မိူဝ်ႈပူၼ်ႉမႃး ၵေႃႈလႆႈပွႆႇၽႃႈပၼ်ၵႂႃႇၵမ်းဝဵင်းဝဵင်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တႃႇဝဵင်းၼမ်ႉတူႈၼၼ်ႉ TNLA ၶဝ်တေႁပ်ႉမိုဝ်းလႆႈယူႇႁႃႉ၊ ဢမ်ႇၼၼ် TNLA ၶဝ်ၸၢင်ႈတေပွႆႇၽႃႈ ၸုမ်းမၢႆၽူင်းတႃႉၽူင်းၵျေႃႇၶဝ် ၵေႃႈဢမ်ႇၵျေႃႇမိူၼ်မိူဝ်ႈဢွၼ်တၢင်း ယွၼ်ႉဝႃႈ ပီႈၼွင်ႉႁူၺ်ႈလီ မိၵ်ႈသူၺ်ႇ ဢွၼ်ၵၼ်သွင်ႉပၢႆႈမူတ်းၶႃႈ ပီႈၼွင်ႉၶႃႈ။ လိူဝ်ဝႆႉပီႈၼွင်ႉလွႆ TNLA ၸုမ်းလဵဝ်ၵူၺ်း။ တႃႇတေႁပ်ႉမိုဝ်းလႆႈ ၸုမ်းသိုၵ်းမွင်ႇမၢၼ်ႈ ၵေႃႈပဵၼ်လွင်ႈယၢပ်ႇၶႃႈ။ ယွၼ်ႉၸုမ်းသိုၵ်းမွင်ႇမၢၼ်ႈၶဝ် ပိူၼ်ႈဢဝ်တႄႉႁဵတ်းတႄႉၶႃႈ။ ဢမ်ႇဝႃႈတေပဵၼ်တပ်ႉတူၼ်းၵေႃႈလီ သႂ်ႇလူတ်ႉသႂ်ႇၵႃးသေလႄႈ မႃးပွႆႇမၢၵ်ႇ၊ ဢမ်ႇဝႃႈတေပဵၼ်ႁိူဝ်းမိၼ်ၵေႃႈမီး၊ ဢမ်ႇ မၢၵ်ႇလူင်ၼမ်ႉၼၵ်း 250 ပွင်ႇ ထိုင် 500 ပွင်ႇ ၵေႃႈမႃးပွႆႇမၢၵ်ႇထႅင်ႈၶႃႈ ပီႈၼွင်ႉၶႃႈ။ ၸႂ်ႉလွၵ်းလၢႆး ပၢႆးတိုၵ်းသၢမ်ၽၢႆႇ မၼ်းတေပဵၼ်တပ်ႉၵၢင်ႁၢဝ် တပ်ႉပႆတိၼ် လႄႈ တပ်ႉတူၼ်းသိုၵ်းမၢၼ်ႈ လႄႈ မိၼ်းဢွင်ႇလၢႆႇၶဝ်ၵေႃႈ ဢဝ်တႄႉ ႁဵတ်းတႄႉၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းၼမ်ႉတူႈ သိုၵ်းမၢၼ်ႈ ႁႅၼ်းသိုၵ်းၶဝ်ႈလေႃႇ TNLA တႃႇတေႁုပ်ႈသိမ်း လႄႈ ဢဝ်ၶိုၼ်းဝဵင်းၼမ်ႉတူႈ ႁႂ်ႈမၼ်းလႆႈၶႃႈ ပီႈၼွင်ႉၶႃႈ။ သိုပ်ႇသေၼႃႈၵႂႃႇမႃး တႄႇႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ၵေႃႈႁဵတ်းလွင်ႈလီ လူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇမၢၵ်ႇၶဝ်ႈတဝ်ႈၼမ်ႉ လႄႈ ပေႃႉၶဝ်ႈ တီႈဝဵင်းသီႇပေႃႉ လႄႈ ဝဵင်းၼွင်ၶဵဝ် သွင်ဢွင်ႈတီႈ ၼႃႈတီႈမၢႆ 4။ တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ပႃးၵွင်ႈဝၢႆႇလင်သေလႄႈ လူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်းၵႂႃႇ ၼင်ႇၵႃႈပွင်ပဵၼ်လႆႈ တီႈဝဵင်းသီႇပေႃႉ ၼႃႈတီႈၵုမ်းၵမ် ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ၵေႃႈမီးယူႇၵမ်ႈၽွင်ႈ။ ထႅင်ႈဢွင်ႈတီႈၼိုင်ႈ သမ်ႉပဵၼ်တီႈဝဵင်းၼွင်ၶဵဝ် ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ၵေႃႈလူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၵႂႃႇမိူၼ်ၵၼ်ၶႃႈ။ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လၢႆဢွင်ႈတီႈ မၼ်းတေပဵၼ်တီႈဝဵင်းၼွင်ၶဵဝ် ဝဵင်းသီႇပေႃႉ လႄႈ ဝဵင်းၵျွၵ်ႉမႄး ၵေႃႈမီးဝႆႉ တပ်ႉသိုၵ်းတႆး ၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ။ မိူၼ်ၼင်ႇတီႈၵျွၵ်ႉမႄးၵေႃႈ ပုင်ႇဝူဝ်း လႄႈ ႁၢႆးၵုၺ် ၸႃႉၵႂႃႇၸိူဝ်းၼႆႉ။ ၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ တေလႆႈႁၼ်ဝႃႈ ပဵၼ်တပ်ႉသိုၵ်းတႆးႁဝ်းၶႃႈ ၸုမ်းလဵဝ် ဢၼ်ယူႇၸွမ်းသိုၵ်းမွင်ႇမၢၼ်ႈလႆႈ ယွၼ်ႉဝႃႈ ဢမ်ႇလႆႈပဵၼ်ပၢင်တိုၵ်းၵၼ် ဢမ်ႇလႆႈပဵၼ်ၽူႈၶဵၼ်ၵၼ်ၶႃႈ ပီႈၼွင်ႉၶႃႈ။ မိူဝ်ႈပူၼ်ႉမႃးၵေႃႈ တေလႆႈႁၼ်ဝႃႈ ၺႃးသိုၵ်းလွႆၶဝ် မၢပ်ႇၼႄးၵၢဝ်ႇထၢင်ႇဝႃႈ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ပိုတ်ႇသဵၼ်ႈတၢင်းပၼ် ၸုမ်းသိုၵ်းမွင်ႇမၢၼ်ႈ သေလႄႈ ၶဝ်ႈမႃးလေႃႇ TNLA။ သိုၵ်းမၢၼ်ႈႁုပ်ႈသိမ်းလႆႈ သီႇပေႃႉ လႄႈ ၵျွၵ်ႉမႄး မိူၼ်လိင်းၵိၼ်ၵူၺ်ႈ ဢမ်ႇၼၼ် မိူၼ်ပိူၼ်ႈၵိၼ်ၵူၺ်ႈ ဢမ်ႇပေႃးယၢပ်ႇၶႃႈ။ ၵိၼ်ငၢႆႈငၢႆႈ ဢဝ်ငၢႆႈငၢႆႈ ဢမ်ႇႁိုင် သိုၵ်းလွႆၵေႃႈလႆႈပၢႆႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ သိုၵ်းလွႆပၢႆႈ သိုၵ်းတႆးဢမ်ႇလႆႈပၢႆႈ တိုၵ်ႉယူႇဝႆႉမိူၼ်ၵဝ်ႇ ဢဝ်တီႈယူႇ လူင်းပိုၼ်ႉတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇဢဝ်မၢၵ်ႇၶဝ်ႈတဝ်ႈၼမ်ႉသေလႄႈ ပေႃႉမၢၵ်ႇၶဝ်ႈတဝ်ႈၼမ်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈပဵၼ်ၶၢဝ်း ဢဝ်မၢၵ်ႇၶဝ်ႈတဝ်ႈၼမ်ႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝၼ်းမိူဝ်ႈၼႆႉၶႃႈ။ ၸိူင်ႉႁိုဝ်ၵေႃႈလီၶႃႈ ပီႈၼွင်ႉၶႃႈ၊ မိူင်းသၼ်လွႆ ၸိုင်ႈတႆးႁဝ်းၶႃႈၼၼ်ႉ သိုၵ်းတႆးႁဝ်းၶႃႈယူႇတႄႉ ထုၵ်ႇမႅၼ်ႈယဝ်ႉၶႃႈ။ ၵူၺ်း ဢၼ်သိုၵ်းၸၢဝ်းၶိူဝ်းပိူၼ်ႈမႃးယူႇၼၼ်ႉ ပႆႇထုၵ်ႇမႅၼ်ႈသေတႃႉ ႁဝ်းၶႃႈထုၵ်ႇလီယႃႉၵႂႃႇလွႆးလွႆး ၸင်ႇၵွႆႈပဵၼ်ပွႆးလႆႈၶႃႈ ပီႈၼွင်ႉၶႃႈ။ ထၢမ်ဝႃႈ သိုၵ်းတႆးလႄႈ ၸုမ်းသိုၵ်းမွင်ႇမၢၼ်ႈၶဝ် ပဵၼ်ဢူၺ်းလီၵၼ် လီၵႂႃႇ TNLA ယူႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ TNLA ၼၼ်ႉ ၶႂ်ႈဢူမ်ဢိုၼ်ၵိၼ် တပ်ႉသိုၵ်းတႆးလႄႈ ပီႈၼွင်ႉတႆးႁဝ်း ဢမ်ႇၶႂ်ႈပၼ်ပူၵ်းၸွမ်ပိဝ်လႄႈ ၸႂ်ႉလိၵ်ႈလၢႆးပၢႆးပေႇ ၸႃႉၵႂႃႇၸိူဝ်းၼႆႉ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ငဝ်းလၢႆးတီႈဝဵင်းသီႇပေႃႉ လႄႈ ဝဵင်းၵျွၵ်ႉမႄး မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၸုမ်းသိုၵ်းမွင်ႇမၢၼ်ႈၶဝ် ၶဝ်ႈမႃးဢဝ်တီႈယူႇ TNLA တႄႉ ဢွၼ်ၵၼ်သွင်ႉပၢႆႈ ပွၵ်ႈမိူဝ်းၶိုၼ်း ဝဵင်းၼမ်ႉသၼ်ႇ လႄႈ မၢၼ်ႈတူင်ႈ။ ဢမ်ႇႁိုင်ဢမ်ႇၼၢၼ်း ၸုမ်းသိုၵ်းမွင်ႇမၢၼ်ႈၶဝ် တေဢဝ်ၶိုၼ်းႁႂ်ႈမၼ်းသဵင်ႈၶႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝၼ်းမိူဝ်းၼႃႈၶႃႈ။ ၵမ်းလိုၼ်းသုတ်းမႃးၵေႃႈ တေလိူဝ်ၵိုတ်းဝႆႉပၼ် ဝဵင်းၼမ်ႉသၼ်ႇ လႄႈ မၢၼ်ႈတူင်ႈ သွင်ၸႄႈဝဵင်း တီႈၸုမ်းသိုၵ်းမွင်ႇမၢၼ်ႈ လႄႈ မိၼ်းဢွင်ႇလၢႆႇၶဝ် မၵ်းမၼ်ႈပၼ် ၼႂ်းပိူင်ငဝ်ႈပိုင်းမိူင်း 2008 ၵႃႈၼၼ်ႉၵူၺ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ဢမ်ႇပွႆႇၽႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ သိုၵ်းမွင်ႇမၢၼ်ႈၶဝ် တေဢဝ်ၶိုၼ်း တိုၼ်းဝႃႈ တေဢွင်ႇပေႉလႆႈ ယွၼ်ႉဝႃႈ ပဵၼ်ၸုမ်းသိုၵ်း ဢၸူဝ်းယႃႉ ယႃႉဝၢၼ်ႈယႃႉမိူင်း လိူင်ႈၸိူင်းလႄႈ မိူၵ်ႈမႂ်ႈမိူၼ်ၵၼ်။ ႁၼ်ဝႃႈ သိုၵ်းတႆးႁဝ်းၶႃႈတႄႉၵေႃႈ ၽႂ်မႃးၵေႃႈလႆႈယူႇၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းသီႇပေႃႉ ဝဵင်းၼမ်ႉတူႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းၸႂ် ၵူတ်းလၢႆႉ ၵူတ်းတိတ်းတၢမ်းပၼ် ၸွင်ႈၾဵတ်ႉပုၵ်ႉ လႄႈ ၸွင်ႈယူႇထုပ်ႉ ၵျူဝ်း ၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။